ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ၊ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ ၶႃႈတေမီး လွင်ႈ ယူႇထုပ်ႉၼႆႉၶႃႈၼေႃႈ၊ လၢႆးႁဵတ်း ပလေးလိတ်ႉၼႆႉၶႃႈၼေႃႈ။ ဝႃႈမၼ်းမီးၽွၼ်းလီၸိူင်ႉႁိုဝ်ၼႆႉၶႃႈၼေႃႈ၊ ပေႃးဝႃႈႁဝ်းၶႃႈ ႁဵတ်းယူႇထုပ်ႉသေ ဝီႇတီႇဢူဝ်ႇသေ ၶိုၼ်ႈယူႇထုပ်ႉၼႆႉၶႃႈၼေႃႈ။ ဝႃႈပေႃးဝႃႈႁဝ်းၶႃႈႁဵတ်း ပလေးလိတ်ႉၼႆႉၶႃႈၼေႃႈ၊ မူတ်ႇမူႇ ဢၼ်တေလဵၼ်ႈၸွမ်းၵၼ်ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈႁဝ်းၶႃႈတေတင်ႈ ပလေးလိတ်ႉၼႆ ႁဝ်းၶႃႈၵေႃႈၶဝ်ႈမႃးတီႈ ၵမ်းၵွၼ်ႇၶႃႈၼေႃႈ၊ ၶႃႈတေၵၼ် ၸၢမ်းတူၺ်းၼႆႉၼႆႉၶႃႈၼေႃႈ။ မိူၼ်ၸိူင်ႉၶႃႈၶဝ်ႈမႃးတီႈ ပလေးလိတ်ႉၼႆႉၶႃႈၼေႃႈ၊ တီႈၼႆႈၼႆႉၶႃႈၼေႃႈ၊ ပဵၼ်ဢၼ်ၼႆႉၶႃႈၼေႃႈ၊ တၢင်းၶၢင်ႈၼႆႉၶႃႈၼေႃႈ၊ ၶႃႈတေတင်ႈဝႆႉပဵၼ် ပလေးလိတ်ႉၼႆႉၶႃႈၼေႃႈ၊ တီႈၼႆႈၼႆႉၶႃႈၼေႃႈ။ ဢေႃႈ မိူၼ်ၸိူင်ႉဢၼ်ၼႆႉ သႂ်ႇလိၵ်ႈတႆးၼႂ်းၾူၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေသႂ်ႇဝႆႉၼႂ်းလိတ်ႉဢၼ်ၼႆႉၼႆႉၶႃႈၼေႃႈ၊ ၼႂ်းၸရၢင်းဢၼ်ၼႆႉၼႆႉၶႃႈၼေႃႈ။ မၼ်းတေမီးဝီႇတီႇဢူဝ်ႇ 1 2 3 4 ၼႆႉၵႂႃႇတိၵ်းတိၵ်းၼႆႉ ၵဵဝ်ႇၵပ်းလွင်ႈ လိၵ်ႈတႆးၼႂ်းၾူၼ်းမိုဝ်းထိုဝ်ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေမီး လိၵ်ႈထႆး ၵႂၢမ်းထႆး ၸိူဝ်းမေႃဝႆးၼႆႉၶႃႈၼေႃႈ။ ဢၼ်ၼႆႉၵဵဝ်ႇၵပ်းသွၼ်လိၵ်ႈထႆးၼႆႉၵေႃႈ တေပဵၼ် ၵဵဝ်ႇၵပ်းလိၵ်ႈထႆးႁႂ်ႈၼၼ်ႉၼႆႉၶႃႈၼေႃႈ။ ၵေႃႈတေႁဵတ်းပဵၼ်မူႇပဵၼ်မူႇၼႆႉၶႃႈၼေႃႈ၊ ပဵၼ်တွႆႇပဵၼ်တွႆႇ ပဵၼ်သွႆႈဝႆႉၼႆႉၶႃႈၼေႃႈ။ ပေႃးႁဵတ်းၸိူင်ႉၼႆ မၼ်းမီးၽွၼ်းလီၸိူင်ႉႁိုဝ်လႃႇၼႆ ပေႃးဝႃႈႁဝ်းၶႃႈႁဵတ်းယူႇထုပ်ႉၼႆႉၶႃႈၼေႃႈ၊ တေပဵၼ် ယူႇထုပ်ႉပိူဝ်ႇၼႆႉၶႃႈၼေႃႈ၊ ႁဝ်းၶႃႈၵေႃႈ ပဝ်ႉမၢႆၵေႃႈ တႃႇတေႁႂ်ႈလႆႈယွတ်ႈဝိဝ်းမၼ်းၼမ်ၼမ်ၼႆႉၶႃႈၼေႃႈ။ ယဝ်ႉၵေႃႈ တေမီးၽူႈတိတ်းတၢမ်းမၼ်းၼမ်ၼမ်ၼႆႉၶႃႈၼေႃႈ။ ယဝ်ႉၵေႃႈ ၼင်ႇႁိုဝ်တေမီး တိုဝ်ႉတၢင်းႁႂ်ႈ ပိူၼ်ႈႁၼ် ဝီႇတီႇဢူဝ်ႇၶွင်ႁဝ်းၼႆႉၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈလဵၼ်ႈဢၼ်ထီႉၼိုင်ႈယူႇၼႆႉၶႃႈၼေႃႈ၊ ဢၼ်ထီႉသွင် ပေႃးဝႃႈလဵၼ်ႈဢၼ်ထီႉၼိုင်ႈယဝ်ႉၼႆႉၶႃႈၼေႃႈ၊ ဢၼ်ထီႉသွင်ၵေႃႈ တေတၢမ်းမႃးၵမ်းလဵဝ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ တိုဝ်ႉတၢင်းတႃႇတေႁႂ်ႈ ၽူႈတူၺ်းဝီႇတီႇဢူဝ်ႇႁဝ်းၶႃႈၼႂ်းယူႇထုပ်ႉၼၼ်ႉ တေလႆႈတူၺ်းဝီႇတီႇဢူဝ်ႇႁဝ်းၶႃႈ ဢၼ်ပဵၼ် ဝီႇတီႇဢူဝ်ႇထီႉသွင် ဝီႇတီႇဢူဝ်ႇထီႉသၢမ်ၵႂႃႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၽွၼ်းလီၼႆႉၶႃႈၼေႃႈ၊ ၼႂ်းၵၢၼ်ႁဵတ်း ပလေးလိတ်ႉဝႆႉၼႂ်းယူႇထုပ်ႉၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈတေႁဵတ်း ပလေးလိတ်ႉၼႂ်းယူႇထုပ်ႉ ႁဝ်းတေႁဵတ်းၸိူင်ႉႁိုဝ်ၶႃႈလႃႇၼႆၼၼ်ႉၼႃႇၶႃႈၼေႃႈ။ ႁဝ်းၶႃႈၵေႃႈ မႃးတီႈၸဵင်ႇၵႃႈတၢင်းၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းၶဝ်ႈၵႂႃႇတီႈဝႃႈ မၢႆႉၶျႅၼ်ႇၼႄႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ယူႇထုပ်ႉၶျႅၼ်ႇၼႄႇ ၶွင်ၶႃႈႁဝ်းၼႆႉၶႃႈၼေႃႈ။ SAI ၼႆႉၶႃႈၼေႃႈ၊ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ သင်ၸိူဝ်ႉ ၽႂ်ၶဝ်ႈမႃးယဝ်ႉၼႆႉၶႃႈၼေႃႈ၊ ဢမ်ႇပႆႇလႆႈတဵၵ်းတိတ်းတၢမ်းၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်းၼႆႉၶႃႈၼေႃႈ၊ သပ်ႉသၶရၢႆႉၼႆႉၶႃႈၼေႃႈ၊ ပၼ်ဢဵၼ်ပၼ်ႁႅင်းဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈတေသၢင်ႈ တေႁဵတ်း ပလေးလိတ်ႉၼႆႉၶႃႈၼေႃႈ၊ သွႆႈတွႆႇဝီႇတီႇဢူဝ်ႇၶွင်ၶႃႈႁဝ်းၼၼ်ႉၼႆႉၶႃႈၼေႃႈ၊ တေပဵၼ် သွႆႈဝႆႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးတီႈ ၵမ်းၵွၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ မႃးတီႈ ပလေးလိတ်ႉၼႆႉတူၺ်းၼႆႉၶႃႈ ၵွၼ်ႇၶႃႈၼေႃႈ။ တီႈ ပလေးလိတ်ႉၼႆႉ တေမီးတီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် လိတ်ႉတီႈၶႃႈႁဝ်းႁဵတ်းဝႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်သလိၵ်ႈတႆးၼႆႉၶႃႈၼေႃႈ။ ၼႂ်းသွႆႈဢၼ်ၼႆႉ တေမီးယူႇ 22 ဝီႇတီႇဢူဝ်ႇၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေပဵၼ်လိၵ်ႈထႆး ၵႂၢမ်းထႆး ၸိူဝ်းမေႃဝႆးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေမီးယူႇ 19 ဝီႇတီႇဢူဝ်ႇၼႆႉၶႃႈၼေႃႈ။ မၼ်းတေပဵၼ်သွႆႈ ပဵၼ်သွႆႈဝႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ပုင်ႇၸၢမ်ႇမၼ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈ ၶႂ်ႈႁဵတ်းထႅင်ႈသွႆႈၼိုင်ႈ သမ်ႉတေႁဵတ်းၸိူင်ႉႁိုဝ်လႃႇၼႆ ပေႃးဝႃႈႁဝ်းၶႃႈ ဢမ်ႇပႆႇမီးၼႆႉၶႃႈၼေႃႈ၊ ဢမ်ႇပႆႇလႆႈႁဵတ်းသေသွႆႈၼႆႉ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈ ၶတ်ႉသတႃႇမၢႆႉ ၶျႅၼ်ႇၼႄႇ ၼႆႉၶႃႈၼေႃႈ။ ပေႃးဝႃႈပဵၼ် ၼႂ်းၶွမ်းၼႆႉၶႃႈၼေႃႈ၊ ပေႃးပဵၼ်ၼႂ်းၾူၼ်းၼႆႉၵေႃႈ ၶႃႈႁဝ်းတေ ႁဵတ်းၼႄၼႆႉၶႃႈၼေႃႈ၊ ထႅင်ႈၶလိပ်ႉၼိုင်ႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တေႁဵတ်းပၼ်တၢင်းလင်ဝီႇတီႇဢူဝ်ႇဢၼ်ၼႆႉၼႆႉၶႃႈၼေႃႈ၊ တေတေႃႇၵၼ်ၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တွၼ်ႈတႃႇၼႂ်းၶွမ်းၼႆႉၶႃႈၼေႃႈ၊ မႃးတီႈ ၶတ်ႉသတႃႇမၢႆႉ ၶျႅၼ်ႇၼႄႇ ၼႆႉၶႃႈၼေႃႈ။ ပေႃးဝႃႈမႃးတီႈၼႆႈၼႆႉ မၼ်းတေမီးတီႈတၢင်းၼိူဝ်ၼႆႉ တေမီးဝႃႈ ၼိဝ်းပလေးလိတ်ႉ ၼႆႉၶႃႈၼေႃႈ။ ၼိဝ်းပလေးလိတ်ႉၼႆႉ ႁဝ်းၶႃႈၵေႃႈသၢင်ႈ သွႆႈဝီႇတီႇဢူဝ်ႇၶွင်ႁဝ်းၶႃႈထႅင်ႈ ဢၼ်ၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈတဵၵ်းၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေ သႂ်ႇၸိုဝ်ႈဝႃႈ ဝီႇတီႇဢူဝ်ႇ ႁႃလၢႆးလႆႈ ႁႃငိုၼ်းၼႂ်းယူႇထုပ်ႉၼႆႉၶႃႈၼေႃႈ။ လၢႆးႁႃငိုၼ်းၼႂ်းယူႇထုပ်ႉၼႆႉၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေသႂ်ႇဝႆႉဝႃႈ လၢႆး ၵမ်းၶႃႈၼေႃႈ ႁႃငိုၼ်းၼႆႉၶႃႈၼေႃႈ ၼႂ်းယူႇထုပ်ႉၼႆႉၶႃႈၼေႃႈ။ ၼႂ်း ၸမ်ႈၼႃႈၼႂ်း တေတႅမ်ႈဝႆႉဝႃႈ လၢႆးႁႃငိုၼ်းၼႂ်းယူႇထုပ်ႉၼႆႉၶႃႈၼေႃႈ။ YouTube ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေႁဵတ်းဝႆႉ လၢႆးႁႃငိုၼ်းၼႂ်းယူႇထုပ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ပေႃးတဵၵ်းယဝ်ႉတူဝ်ႈလီငၢမ်းၼႆ ႁဝ်းၶႃႈၵေႃႈ မႃးတဵၵ်းတီႈ ၶရီႇဢဵတ်ႉ ၼႆႉၶႃႈၼေႃႈ။ ၶရီႇဢဵတ်ႉ တီႈၼႆႈၼႆႉၶႃႈၼေႃႈ။ တဵၵ်းတီႈၼႆႈပုပ်ႉ ႁဝ်းၶႃႈၵေႃႈတေလႆႈ ပလေးလိတ်ႉၼႆၶႃႈၼေႃႈ လၢႆးႁႃငိုၼ်းၼႂ်းယူႇထုပ်ႉမႃးၼႆၶႃႈၼေႃႈ။ ၵူၺ်းၵႃႈၼႂ်းပလေးလိတ်ႉဢၼ်ၼႆႉ မိူဝ်ႈလဵဝ် ဢမ်ႇပႆႇမီးဝီႇတီႇဢူဝ်ႇသေဢၼ်ၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵႂႃႇသႂ်ႇဝီႇတီႇဢူဝ်ႇလႆႈၼႆၶႃႈၼေႃႈ။ ပေႃးၸိူင်ႉၼၼ်ၼႆ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈဝီႇတီႇဢူဝ်ႇၶွင်ႁဝ်းၶႃႈၼၼ်ႉၼႆၶႃႈၼေႃႈ။ ၼႆႉၵေႃႈ သၢင်ႈပလေးလိတ်ႉမၼ်းဝႆႉၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ထွႆဢဝ်ၵႂႃႇၶိုၼ်းၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈဝီႇတီႇဢူဝ်ႇၶွင်ႁဝ်းၶႃႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉဢၼ်ၼႆႉၼႆၶႃႈၼေႃႈ တဵၵ်းတီႈၼႆႈၼႆၶႃႈၼေႃႈ။ တေမီး ၵမ်းၶႃႈၼေႃႈ။ ဢၼ်ၼႆႉၼႆႉ ဢမ်ႇလဵၼ်ႈၼႆႉ ပေႃးႁဵတ်းၸိူင်ႉၼႆၼႆႉ တေဢမ်ႇပေႃးထုၵ်ႇမႅၼ်ႈၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈ ၶဝ်ႈမႃးၼႂ်းၶလိပ်ႉၶွင်ၶႃႈၶဝ်ၼၼ်ႉၼႆၶႃႈၼေႃႈ။ ပေႃးဝႃႈ ၸူဝ်ႇၺႃႇမၼ်းၶဝ်ႈၵႂႃႇၸိူင်ႉၼႆၼႆႉ ပဵၼ်ႁဝ်းၶႃႈၶဝ် ၸဝ်ႈယူႇထုပ်ႉမၼ်းၶဝ်ႈၵႂႃႇတူၺ်းႁင်းၵူၺ်းၼႆႉ မၼ်းတေမီးၶႂၢမ်းသဵင်ႈၼႆၶႃႈၼေႃႈ။ ၼႂ်းၵၢၼ်တီႈယူႇထုပ်ႉတေဢဝ်ၽိတ်းႁဝ်းလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈႁဝ်းၶဝ်ႈၵႂႃႇတူၺ်းႁင်းၵူၺ်းၼႆၶႃႈၼေႃႈ။ ပေႃးဝႃႈႁဝ်းတေဢႅတ်ႉၶဝ်ႈၵႂႃႇတီႈၼႂ်းလိတ်ႉဝီႇတီႇဢူဝ်ႇၶွင်ႁဝ်းၶႃႈၼၼ်ႉၼႆၶႃႈၼေႃႈ။ တီႈၼႆႈၼႆႉ တေဢမ်ႇလႆႈၼႆၶႃႈၼေႃႈ။ ၵမ်းၵွၼ်ႇၼႆၶႃႈၼေႃႈ။ ႁဝ်းၶႃႈၶဝ်ႈၵႂႃႇတီႈ ထွႆလင်ၵႂႃႇၶိုၼ်းၼႆၶႃႈၼေႃႈ။ ပလေးလိတ်ႉၼႆႉ မႃးတီႈၼႆႈၼႆၶႃႈၼေႃႈ။ မိူဝ်ႈၵႆႈႁဝ်းၶႃႈၵႂႃႇသၢင်ႈဝႆႉယဝ်ႉၼႆၶႃႈၼေႃႈ။ ၶႃႈႁဝ်းသၢင်ႈဝႆႉမိူဝ်ႈၵႆႈၼၼ်ႉ မီးလႄႈၼႆၶႃႈ။ ႁၢႆၵႂႃႇတင်းလႂ်။ ပလေးလိတ်ႉ တီႈၶႃႈႁဝ်းႁဵတ်းၵႂႃႇမိူဝ်ႈၵႆႈၼၼ်ႉ ၵမ်းၵွၼ်ႇၶႃႈၼေႃႈ။ ႁၢႆၵႂႃႇတင်းလႂ်။ တဵၵ်းတီႈၼႆႈၵွၼ်ႇၼႆၶႃႈၼေႃႈ။ သၢင်ႈမႂ်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ႁၢႆၵႂႃႇတင်းလႂ် ဢမ်ႇႁူႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေသႂ်ႇဝႆႉဝႃႈ လၢႆးႁႃငိုၼ်းၼႂ်းယူႇထုပ်ႉၼႆၶႃႈၼေႃႈ။ ပဵၼ်ၵၢၼ်တႅမ်ႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ လၢႆးႁႃငိုၼ်းၼႆၶႃႈၼေႃႈ။ ၼႂ်းယူႇထုပ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်သၢင်ႈလိင်ႉ သၢင်ႈပလေးလိတ်ႉၼႆၶႃႈၼေႃႈ။ YouTube ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေတႅမ်ႈ ၶရီႇဢဵတ်ႉ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ တေမီးပလေးလိတ်ႉ ၶိုၼ်ႈမႃးၼႆၶႃႈၼေႃႈ။ ပေႃးဝႃႈလႆႈပလေးလိတ်ႉမႃးယဝ်ႉၼႆ ႁဝ်းၶႃႈၵေႃႈ ဢီႇတိတ်ႉ ၼႆၶႃႈၼေႃႈ။ တီႈၼႆႈၼႆႉ ပလေးလိတ်ႉ သႅတ်ႉတိင်ႇ ၼႆႉ မၼ်းတေမီးတီႈၼႆႈၼႆၶႃႈၼေႃႈ။ တေမီးဝႃႈ ဢႅတ်ႉဝီႇတီႇဢူဝ်ႇ ၼႆၶႃႈၼေႃႈ။ ဢႅတ်ႉဝီႇတီႇဢူဝ်ႇ ၼႆၶႃႈ။ ၶဝ်ႈမႃးတီႈၼႆႈၼႆၶႃႈၼေႃႈ။ ပေႃးပဵၼ်ၼႂ်းၶွမ်းၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ လိူၵ်ႈဝီႇတီႇဢူဝ်ႇ တီႈဢၼ်ႁဝ်းၶႃႈတေသႂ်ႇၼၼ်ႉၼႆၶႃႈၼေႃႈ။ ယေႃး ယူႇထုပ်ႉဝီႇတီႇဢူဝ်ႇ ၼႆၶႃႈၼေႃႈ။ မႃးလိူၵ်ႈတီႈၼႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵႂႃႇဢဝ် URL ၶွင်ပိူၼ်ႈမႃးသႂ်ႇၵေႃႈလႆႈၼႆၶႃႈၼေႃႈ။ တီႈၼႆႈၵေႃႈ တေပဵၼ် ယေႃး ယူႇထုပ်ႉဝီႇတီႇဢူဝ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးလိူၵ်ႈလႆႈၼႆၶႃႈၼေႃႈ။ လၢႆးႁႃငိုၼ်းၼႂ်းယူႇထုပ်ႉၼႆၶႃႈၼေႃႈ။ ၵဵဝ်ႇၵပ်းလၢႆးႁႃငိုၼ်းၼႂ်းယူႇထုပ်ႉၼၼ်ႉၼႆၶႃႈၼေႃႈ။ ၶႃႈႁဝ်းတေသႂ်ႇဝႆႉၼႆၶႃႈၼေႃႈ။ ၵမ်းၵွၼ်ႇၶႃႈ။ တေမီးလၢႆဝီႇတီႇဢူဝ်ႇၼႆၶႃႈၼေႃႈ။ လၢႆးၸႂ်ႉ ၵျီႇမေးလ် ဢၼ်လဵဝ်သေ ပိုတ်ႇယူႇထုပ်ႉလၢႆဢၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သွၼ် ၼိုင်ႈဢၼ်ၼႆၶႃႈၼေႃႈ။ ဢႅတ်ႉဝီႇတီႇဢူဝ်ႇ ၼႆၶႃႈၼေႃႈ။ ၼိုင်ႈဢၼ်ၼႆၶႃႈၼေႃႈ။ ယဝ်ႉၵေႃႈ ဢႅတ်ႉဝီႇတီႇဢူဝ်ႇ ထႅင်ႈၼႆၶႃႈၼေႃႈ။ လိူၵ်ႈလႆႈၵမ်းဢၼ်ၵူၺ်းၼႆၶႃႈၼေႃႈ။ ဢမ်ႇလိူၵ်ႈလႆႈၵမ်းလၢႆဢၼ်ၼႆၶႃႈ။ ဢၼ်ၼၼ်ႉၵေႃႈ တဵၵ်း ၶွၼ်ႇထရူဝ်ႇ သေ ႁဵတ်းၼႆၵေႃႈလႆႈၼႆၶႃႈၼေႃႈ။ လိူၵ်ႈၵမ်းသွင်ဢၼ်ၼႆၶႃႈၼေႃႈ။ တဵၵ်း ၶွၼ်ႇထရူဝ်ႇ သေ လိူၵ်ႈၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵႂႃႇထႅင်ႈၸွင်ႇမီးၼႆၶႃႈၼေႃႈ။ ၵဵဝ်ႇၵပ်းယူႇထုပ်ႉၼႆၶႃႈၼေႃႈ။ တီႈၶႃႈႁဝ်းဢဝ်ၶိုၼ်ႈဝႆႉၼႆၶႃႈၼေႃႈ။ သွၼ်ႁဵတ်း ဢႅၵ်ႉတီႇဝဵတ်ႉ ဢၼ်ၼႆႉၵေႃႈ သွၼ်ႁဵတ်းၾူၼ်း။ သႂ်ႇလိၵ်ႈတႆးၼႆႉၶႃႈၼေႃႈ how to ယဝ်ႉၵေႃႈ လၢႆးၸႂ်ႉဢီးမေးလ်ဢၼ်လဵဝ်သေ ၶိုၼ်ႈယူႇထုပ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ယူႇထုပ်ႉၼႆႉၶႃႈၼေႃႈ ၵဵဝ်ႇၵပ်းယူႇထုပ်ႉၼႆႉၶႃႈၼေႃႈ။ ယဝ်ႉၵေႃႈ တေမီးလၢႆလၢႆဢၼ်ယူႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ၵဵဝ်ႇၵပ်းယူႇထုပ်ႉၼႆႉ တေသႂ်ႇဝႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၸႂ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ လႆႈၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၼႆႉၶႃႈ ဢၼ်ၼႆႉၶႃႈ ၵဵဝ်ႇၵပ်းယူႇထုပ်ႉတင်းမူတ်းၼႆႉၶႃႈၼေႃႈ။ ၶႃႈတေသႂ်ႇဝႆႉၼႂ်းလိင်ႉဢၼ်လဵဝ်ၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၵဵဝ်ႇၵပ်းယူႇထုပ်ႉတင်းမူတ်းၼႆႉၶႃႈၼေႃႈ။ ၵႃႈၼႆႉၼႆႉၶႃႈ ဢၼ်ၼႆႉၵေႃႈ တေပဵၼ် ပလေးလိတ်ႉ ၶွင်ဝီႇတီႇဢူဝ်ႇ ၶွင်ၶႃႈႁဝ်းၼႆႉၶႃႈၼေႃႈ တီႈၵဵဝ်ႇၵပ်းယူႇထုပ်ႉ တင်းမူတ်းတင်းသဵင်ႈၼႆႉၶႃႈၼေႃႈ တီႈလႆႈႁဵတ်းၶိုၼ်ႈမႃးၼၼ်ႉၼႆႉ ဢဝ်ပဵၼ်သွႆႈတူၺ်းလဵဝ်ၵၼ်ဝႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးၼႄလၢတ်ႈၼႄပီႈၼွင်ႉၶဝ် လၢႆးႁဵတ်း ပလေးလိတ်ႉ ၼႆႉၶႃႈၼေႃႈ ယူႇထုပ်ႉၶွင်ႁဝ်းၼႆႉၶႃႈၼေႃႈ ဝီႇတီႇဢူဝ်ႇ တီႈဢၼ်မီးၼႂ်းယူႇထုပ်ႉၶွင်ႁဝ်းၼၼ်ႉၼႆႉၶႃႈၼေႃႈ ႁႂ်ႈပဵၼ်သွႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တွၼ်ႈတႃႇၽူႈၸႂ်ႉၶွမ်းၼႆႉၶႃႈၼေႃႈ တွၼ်ႈတႃႇၼႂ်းၾူၼ်းၼႆႉၵေႃႈ တေမီးၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၶလိပ်ႉတေႃႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် တွၼ်ႈတႃႇတေႁဵတ်း ပလေးလိတ်ႉ ၼႆႉၶႃႈၼေႃႈ သွႆႈဝီႇတီႇဢူဝ်ႇၶွင်ႁဝ်းၶႃႈ ၼႂ်းယူႇထုပ်ႉၼၼ်ႉၼႃႇၶႃႈၼေႃႈ။ ဢၼ်ၼႆႉတေပဵၼ် မိူဝ်ႈၵႆႈၼၼ်ႉ တေပဵၼ်တွၼ်ႈတႃႇၼႂ်းၶွမ်းၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ ၵမ်းၼႆႉ တေပဵၼ်တွၼ်ႈတႃႇၼႂ်းၾူၼ်းၼႆႉၶႃႈၼေႃႈ။ ပေႃးႁဝ်းၶႃႈၸႂ်ႉၾူၼ်းသေ ႁဵတ်းယူႇထုပ်ႉၼႆႉၶႃႈၼေႃႈ တႃႇတေႁဵတ်း ပလေးလိတ်ႉ ၼႆႉၶႃႈၼေႃႈ သွႆႈဝီႇတီႇဢူဝ်ႇၼႆႉၶႃႈၼေႃႈ တေႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်း ဢွၼ်တၢင်းသုတ်း ႁဝ်းၶဝ်ႈမႃးတီႈယူႇထုပ်ႉၼႆႉၶႃႈၼေႃႈ ဢႅပ်ႉယူႇထုပ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးၶဝ်ႈမႃးတီႈၼႃႈယူႇထုပ်ႉယဝ်ႉ ႁဝ်းၶဝ်ႈမႃးတီႈၶွင်ႁဝ်းၼၼ်ႉၶႃႈၼေႃႈ တီႈတၢင်းၼိူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ တေမီးဝႃႈ My Channel ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈ My Channel ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပေႃးထိုင်တီႈၼႆႈယဝ်ႉၼႆ ႁဝ်းၶႃႈၵေႃႈ မႃးတီႈဝီႇတီႇဢူဝ်ႇၶွင်ႁဝ်းၼၼ်ႉၶႃႈၼေႃႈ။ ၶဝ်ႈမႃးတီႈဝီႇတီႇဢူဝ်ႇတၢင်းၼိူဝ်ၵေႃႈလႆႈ ဢမ်ႇၼၼ်ၵေႃႈ လိူၼ်ႈၶိုၼ်ႈ လၢၵ်ႈၶိုၼ်ႈၵႂႃႇတၢင်းၼိူဝ်ၵေႃႈလႆႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်တၢင်းၼိူဝ်သုတ်းသုတ်းၼႆႉၼႆၶႃႈၼေႃႈ။ ၶႃႈႁဝ်းတေဢဝ်ဢၼ်ၼႆႉသႂ်ႇၼႆၶႃႈၼေႃႈ သႂ်ႇၼႂ်းပလေးလိတ်ႉဢၼ်လႂ်ၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈတဵၵ်းၵႂႃႇတီႈၼႆႈၼႆၶႃႈၼေႃႈ တီႈသၢမ်မဵတ်ႉတၢင်းၶၢင်ႈၼႆၶႃႈၼေႃႈ တီႈၼႆႈၶႃႈ တဵၵ်းတီႈသၢမ်မဵတ်ႉၼႆၶႃႈၼေႃႈ။ ယဝ်ႉၵေႃႈ တေမီးဝႃႈ Save to Playlist ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈၼႆႈၼႆၶႃႈၼေႃႈ။ ပေႃးဝႃႈမႃးတီႈၼႆႈၼႆၶႃႈ ဝႃႈႁဝ်းၶႃႈတေသႂ်ႇၼႂ်း ပလေးလိတ်ႉ ဢၼ်လႂ်ၼႆၶႃႈၼေႃႈ။ ၵေႃႈ လိူၵ်ႈဢဝ်လႆႈၼႆၶႃႈၼေႃႈ ၶႂ်ႈသႂ်ႇၼႂ်းလႂ်ၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈ ပႆႇလႆႈမီး ပလေးလိတ်ႉ သွႆႈဝီႇတီႇဢူဝ်ႇသေဢၼ်ၼႆ ႁဝ်းၶႃႈၵေႃႈ တဵၵ်းတီႈၼႆႈၼႆၶႃႈၼေႃႈ New Playlist ၼႆၶႃႈၼေႃႈ တီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မႃးတဵၵ်းတီႈ New Playlist ၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇၸိုဝ်ႈမၼ်းတီႈၼႆႈလႆႈၼႆၶႃႈၼေႃႈ။ ပေႃးမႃးတီႈၼႆႈၼႆၶႃႈ ႁဝ်းၶႃႈၵေႃႈ သႂ်ႇၸိုဝ်ႈႁိုဝ်ၵေႃႈလႆႈၼႆၶႃႈၼေႃႈ။ သႂ်ႇၸိုဝ်ႈၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ။ တီႈၼႆႈ မိူၼ်ၸိူင်ႉဝႃႈ ႁဝ်းၶႃႈတေတဵၵ်းတီႈ သွၼ်ၽႃႇသႃႇထႆးၼႆၶႃႈၼေႃႈ။ သွၼ်ၽႃႇသႃႇထႆးၼႆၶႃႈၼေႃႈ။ ႁဝ်းႁဵတ်းၼႆၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈဝႃႈ Create ၼႆၶႃႈၼေႃႈ တီႈၼႆႈၶႃႈၼေႃႈ။ ပေႃးႁဵတ်းၸိူင်ႉၼႆၼႆ ႁဝ်းၶႃႈၵေႃႈတေလႆႈ ပလေးလိတ်ႉ မႃးဢၼ်ၼိုင်ႈၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ မၼ်းတေမီး သီးလိတ်ႉ ၼႆၶႃႈၼေႃႈ။ သွၼ်ၽႃႇသႃႇထႆး ဢၼ်ၼႆႉၶႃႈၼေႃႈ။ မၼ်းတေမီး လိတ်ႉမၼ်းၶိုၼ်ႈမႃးတီႈၼႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈ ၶႂ်ႈႁဵတ်းၼႆၵေႃႈ ႁဵတ်းၸိူင်ႉၼႆၵူၺ်း ငၢႆႈငၢႆႈၼႆၶႃႈၼေႃႈ။ ဢၼ်ၼႆႉ ယွၼ်ႉပိူဝ်ႈၶႃႈႁဝ်းဢမ်ႇဢဝ်ၼႆလႄႈ ၶႃႈႁဝ်းတေဢဝ်ဢွၵ်ႇၶိုၼ်းၼႆၶႃႈၼေႃႈ တီႇလိတ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈၶႂ်ႈလူပ်း ႁဝ်းႁဵတ်းၽိတ်းၼႆၶႃႈၼေႃႈ။ ယဝ်ႉၵေႃႈၶႂ်ႈလူပ်းသွႆႈဝီႇတီႇဢူဝ်ႇဢၼ်ၼႆႉဢွၵ်ႇၼႆၵေႃႈ ႁဝ်းၶႃႈၵေႃႈ မႃးတီႈသၢမ်မဵတ်ႉတၢင်းၶၢင်ႈၶၢင်ႈၼႆႉၼႆၶႃႈၼေႃႈ။ တီႈၼႆႈၼႆၶႃႈ ယဝ်ႉၵေႃႈတီႇလိတ်ႉၼႆ တၢင်းၼိူဝ်ၼႆႉၼႆၶႃႈၼေႃႈ လူပ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉၵမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢွၵ်ႇၵႂႃႇယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် လၢႆးႁႃငိုၼ်းၼႂ်းယူႇထုပ်ႉၼႆႉ မိူဝ်ႈၵႆႈၶႃႈႁဝ်းႁဵတ်းၼၼ်ႉၼႆၶႃႈၼေႃႈ။ မၼ်းတေ ၸွင်ႇမၼ်းသွၼ်ႉၵၼ်ဝႆႉၼႆၶႃႈၼေႃႈ မိူဝ်ႈၵႆႈၼၼ်ႉၼႆၶႃႈၼေႃႈ။ မီးလၢႆဢၼ် ၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းမီးလၢႆဢၼ်ၼႆၵေႃႈ ႁဝ်းၵေႃႈ လၢင်ႉ လူပ်းဢွၵ်ႇၶိုၼ်းလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တွၼ်ႈတႃႇၼႂ်းၾူၼ်းၼႆၶႃႈၼေႃႈ တႃႇတေႁဵတ်း ပလေးလိတ်ႉ ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈၼေႃႈ တီႈၶဝ်ႈမႃးတူၺ်းၼႂ်းၶလိပ်ႉၼႆၶႃႈၼေႃႈ တူၺ်းတေႃႇပေႃးယဝ်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။